မႂ်ႇသုင်တင်းသဵင်ႈၶႃႈ။ တႆးဝႆႉ ယိၼ်းလီႁပ်ႉတွၼ်ႈၶႃႈ။ ႁဝ်းမႃးလၢတ်ႈၶိုၼ်းထႅင်ႈလွင်ႈၵၢမ်ႇ ဢၼ်တွၼ်ႈသွင်ၶႃႈၼႃႇၼေႃႈ။ ၵၢမ်ႇၼႆႉ ဢိင်ၼိူဝ်ပိူင်ပဵၼ်လႄႈ ၶၢဝ်းယၢမ်းသေလႄႈ မၼ်းတေၽႄဝႆႉသွင်ဢၼ်ၶႃႈၼႃႇၼေႃႈ။ မၼ်းတေပဵၼ်ၵၢမ်ႇလီလႄႈ ၵၢမ်ႇဢမ်ႇလီ။ ပေႃးပႃႇလိၵေႃႈတေဝႃႈ ၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇ ၼႆၶႃႈၼႃႇၼေႃႈ။ ၵၢမ်ႇလီၼႆႉ ၵၢမ်ႇၼႆႉ မၼ်းပဵၼ်ဢီႈသင် ႁဝ်းလႆႈလၢတ်ႈၵႂႃႇမိူဝ်ႈတီႈတွၼ်ႈၼိုင်ႈယဝ်ႉၶႃႈၼႃႇၼေႃႈ။ ပေႃးၼၼ် ၵၢမ်ႇလီၼႆႉ မၼ်းတေလႆႈပဵၼ်ဝႃႈ ၵၢၼ်ဝူၼ်ႉလီ ၵၢၼ်လၢတ်ႈလီ ၵၢၼ်ႁဵတ်းလီ ၼိူဝ်တူဝ်ၸဝ်ႈၵဝ်ႇလႄႈ ပိူၼ်ႈတၢင်ႇၵေႃႉ လူၺ်ႈၸႂ်တိုၼ်ႇၸႂ်လီၼေႃႈ လူၺ်ႈၸေႇတၼႃႇလီၶႃႈၼႃႇၼေႃႈ။ ဢၼ်ၼႆႉပဵၼ်ၵၢမ်ႇလီ။ ၵၢမ်ႇဢမ်ႇလီၼႆႉသမ်ႉ ပဵၼ်ၵၢၼ်ဝူၼ်ႉဢမ်ႇလီ ၵၢၼ်လၢတ်ႈဢမ်ႇလီ ၵၢၼ်ႁဵတ်းဢမ်ႇလီ တေႃႇၼိူဝ်တူဝ်ၸဝ်ႈၵဝ်ႇလႄႈ ပိူၼ်ႈတၢင်ႇၵေႃႉ လူၺ်ႈၸႂ်တိုၼ်ႇၸႂ်ဢမ်ႇလီ လူၺ်ႈၸေႇတၼႃႇဢမ်ႇလီ ၼႆၶႃႈၼႃႇၼေႃႈ။ ပေႃးၼၼ်ၼႆ ပေႃးၶႂ်ႈၵၢမ်ႇလီၵေႃႈ ႁဝ်းလူဝ်ႇလႆႈလၢတ်ႈလီ ဝူၼ်ႉလီ ႁဵတ်းလီ လူၺ်ႈၸႂ်လီ ၸေႇတၼႃႇလီၶႃႈၼႃႇၼေႃႈ။ ပေႃးဝႃႈၵၢမ်ႇဢမ်ႇၶႂ်ႈလီၼႆၵေႃႈ ႁဝ်းဝူၼ်ႉဢမ်ႇလီ ႁဝ်းႁဵတ်းဢမ်ႇလီ ႁဝ်းလၢတ်ႈဢမ်ႇလီ လူၺ်ႈၸေႇတၼႃႇဢမ်ႇလီ ၼိူဝ်တူဝ်ၸဝ်ႈၵဝ်ႇလႄႈသင် ၼိူဝ်ပိူၼ်ႈတၢင်ႇၵေႃႉလႄႈသင်ၶႃႈၼႃႇၼေႃႈ။ ဢၼ်ၼႆႉတွၼ်ႈၼိုင်ႈ။ ထႅင်ႈတွၼ်ႈၼိုင်ႈသမ်ႉ ဢိင်ၼိူဝ်ၶၢဝ်းယၢမ်းသေလႄႈ ၵၢမ်ႇၼႆႉ မၼ်းၸႅၵ်ႇလႆႈသွင်ဢၼ်ၵူၺ်း။ ၵႂၢမ်းတႆးႁဝ်းတေမီးဝႃႈ မိူဝ်ႈဝႃးဢမ်ႇႁဵတ်းဝႆႉ မိူဝ်ႈၼႆႉၸၢင်ႈပဵၼ်ၼႆ၊ မိူဝ်ႈၼႆႉဢမ်ႇႁဵတ်းထႃႈ မိူဝ်းၼႃႈမႃးၶႅၼ်းၼႃႇၼႆ တေၵႆႉယၢမ်ႈငိၼ်းၵွၼ်ႇၶႃႈၼေႃႈ။ ၵၢမ်ႇၼႆႉၵေႃႈ ဢိင်ၼိူဝ်ၶၢဝ်းယၢမ်းသေလႄႈၵေႃႈ မၼ်းတေမီးၵၢမ်ႇမိူဝ်ႈပူၼ်ႉမႃးလႄႈ ၵၢမ်ႇယၢမ်းလဵဝ်ၸင်ႇၼႆႉၶႃႈၼႃႇၼေႃႈ။ ဢတိတ်ႈ ၵၢမ်ႇဢတိတ်ႈလႄႈ ၵၢမ်ႇပိတ်ႉၸုပၼ်ႇၼႆႉၶႃႈၼႃႇၼေႃႈ။ ၵၢမ်ႇဢတိတ်ႈ ဢၼ်မိူဝ်ႈပူၼ်ႉမႃး မိူဝ်ႈပူၼ်ႉမႃး ဢၼ်ဝႃႈၼႆႉ ဢမ်ႇၸႂ်ႈဝႃႈ ၶၢဝ်းယၢမ်းမိူဝ်ႈၵႆႈၼႆႉၵူၺ်း မိူဝ်ႈဝႃးၵူၺ်း မိူဝ်ႈသိုၼ်းၵူၺ်း ၸၢင်ႈပဵၼ်လႆႈ ပေႃးဝႃႈ ၸၢတ်ႈပူၼ်ႉလၢႆလၢႆၵွၼ်ႇၵေႃႈ ၸၢင်ႈပဵၼ်လႆႈၶႃႈၼႃႇၼေႃႈ။ ပေႃးၼၼ်ၼႆ ဢၼ်ၵၢမ်ႇဢၼ်ပူၼ်ႉမႃးၸိူဝ်းၼႆႉၼႆႉ ႁဝ်းဝူၼ်ႉလီႁႃႉ ႁဝ်းလၢတ်ႈလီႁႃႉ ႁဝ်းႁဵတ်းလီႁႃႉ ႁဝ်းမီးၸႂ်တိုၼ်ႇၸႂ် ၸေႇတၼႃႇလီႁႃႉ ၼႆၼႆႉ ႁဝ်းၶႃႈဢမ်ႇၵႂႃႇႁူႉလႆႈၶိုၼ်းယဝ်ႉ။ မႄးၵေႃႈ ဢမ်ႇၸၢင်ႈမႄးၶိုၼ်းလႆႈယဝ်ႉၶႃႈၼႃႇၼေႃႈ။ ဢၼ်ၼႆႉပူၼ်ႉမႃးယဝ်ႉ ၵၢမ်ႇဢၼ်ၼႆႉ။ ယွၼ်ႉပိူဝ်ႈၵၢမ်ႇၸိူဝ်းၼႆႉ ၸင်ႇႁဝ်းၶႃႈမႃးပဵၼ်ယူႇဝၼ်းမိူဝ်ႈၼႆႉၶႃႈၼႃႇၼေႃႈ။ ယွၼ်ႉပိူဝ်ႈၼၼ်လႄႈ ပေႃးဝႃႈၶႂ်ႈၵၢမ်ႇလီမိူဝ်းၼႃႈၼႆၵေႃႈ ဝၼ်းမိူဝ်ႈၼႆႉ ၶၢဝ်းယၢမ်းၸင်ႇၼႆႉ ၵၢမ်ႇပိတ်ႉၸုပၼ်ႇတႄႉၵေႃႈ ႁဝ်းၶႃႈၶတ်းၸႂ် ဝူၼ်ႉလႆႈလီ လၢတ်ႈလႆႈလီ ႁဵတ်းလႆႈလီၶႃႈဢေႃႈ။ ဝႆႉၸႂ်တိုၼ်ႇၸႂ် ၸေႇတၼႃႇလီလီလႆႈၶႃႈဢေႃႈ။ ပေႃးၼၼ်ၼႆ ၵၢမ်ႇၶၢဝ်းယၢမ်းၼႆႉ ဢၼ်မိူဝ်ႈပူၼ်ႉမႃး ႁဝ်းၶႃႈဢမ်ႇၸၢင်ႈၵႂႃႇမႄးၶိုၼ်းၼေႃႈ။ မိူဝ်ႈလဵဝ်ဝၼ်းၼႆႉ ၸင်ႇၼႆႉတႄႉၵေႃႈ ႁဝ်းၶႃႈၸၢင်ႈႁဵတ်းလႆႈလီ လၢတ်ႈလႆႈလီ ဝူၼ်ႉလႆႈလီလႄႈၼႆ မိူဝ်းၼႃႈမႃး ပေႃးႁဝ်းၶႃႈၵၢမ်ႇလီၵေႃႈ ႁဝ်းၶႃႈလူဝ်ႇလႆႈမႄးၵၢမ်ႇႁဝ်းၶႃႈ ပိတ်ႉၸုပၼ်ႇယၢမ်းလဵဝ် ၸင်ႇၼႆႉၼႆၶႃႈၼႃႇၼေႃႈ။ ဢၼ်ၼႆႉ ဢိင်ၼိူဝ်ၶၢဝ်းယၢမ်းသေလႄႈ မၼ်းတေမီးၸႅၵ်ႇသွင်ဢၼ်ၶႃႈၼႃႇၼေႃႈ။ ဢေႃႈၶႃႈ ပေႃးၼၼ် တွၼ်ႈၵၢမ်ႇတႄႉ ပေႃးဝႃႈပီႈၼွင်ႉၶဝ်ၶႂ်ႈၵၢမ်ႇလီၼႆၵေႃႈ တေလႆႈႁဵတ်းဢီႈသင်ႁူႉၶႃႈၼေႃႈ။ လူဝ်ႇလႆႈဝူၼ်ႉလီ လၢတ်ႈလီ ႁဵတ်းလီ လူၺ်ႈၸႂ်တိုၼ်ႇၸႂ် ၸေႇတၼႃႇလီၶႃႈၼႃႇၼေႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ၶႃႈ။ ပႂ်ႉထွမ်ႇတူၺ်းထႅင်ႈ ၵၢမ်ႇတွၼ်ႈသၢမ်ၶႃႈၼႃႇၼေႃႈ။ မႂ်ႇသုင်တင်းသဵင်ႈၶႃႈ။